ဢိူဝ်ႈ ၼွင်ႉ ၼွင်ႉ ၵႃႈလႂ် လႄႈ ယွၼ်းငိုၼ်းဢိတ်းၼိုင်ႈ။ မီးဢႆႈ။ ဢိတ်းၼိုင်ႈ 20 ဝၢတ်ႇ။ မႃး မႃး မီးဢႃႈ။ ၶဝ်ႈလႆႈဝႃႈၼႃႇ မႅင်ႇဢိတ်းၼႃႇ ဢီးလူဢိတ်းၼႃႇ။ ႁႃႉ လဵမ်ႈမႃး။ ဢိူဝ်ႈ ဢဝ်ၵိၼ်ၶဝ်ႈႁႄႉ။ ဢိူဝ်ႈ ယိၼ်းၸူမ်းၼေႃႈ ယိၼ်းၸူမ်း ယိၼ်းၸူမ်း။ တွင်းႁႂ်ႈၶဝ်ႈ ဢၢႆႈၼၼ်ႉ ၵွင်ႈလိူၼ်မႃး။ ဢၢႆႈၼွင်ႉ ယွၼ်းငိုၼ်းဢိတ်းၼိုင်ႈ။ ငိုၼ်းဢီႈသင်ၵေႃႈဢမ်ႇမီး မၼ်းမႃးယွၼ်းၵၼ်ၼႃႇ။ လႆႈၵိၼ်ၶဝ်ႈမႃးလၢႆဝၼ်း။ လႄႈ မႃးထုၵ်ႇ ပႆၵၼ်လိူဝ်ႈ ပႆ။ ပႆဢႃႈ ပႆဢႃႈ။ တွင်းဝႆႉၶဝ်ႈၼေႃႈ။ ဢၼ်ၼေႃႈ ယွၼ်းၶဝ်ႈမိူဝ်းၼေႃႈ။ မၼ်းၸၢင်ႈမီးၶဝ်ႈၵၼ်ၼႆလႃႇ။ ဢိူဝ်ႈ မီးၶဝ်ႈၵေႃႈ ယွၼ်းငိုၼ်းၵေႃႈလႆႈ။ တွင်းငိုၼ်းၶဝ်ႈၼႃႇ။ ဢိူဝ်ႈ။ ဢဝ် ႁမ်ႉ ၶႂ်ႈလႆႈၶဝ်ႈ ၶႂ်ႈလႆႈငိုၼ်းမိူဝ်ႈလဵဝ်ၼႆႉ။ ဢိူဝ်ႈ မီးသင်ၵေႃႈ ဢဝ်ၼၼ်ႉၼႃႇ။ ၶႂ်ႈလႆႈငိုၼ်းၵေႃႈ ၼႆႉ ၶပ်ႉတူဝ်မႆႉၼႆႉ ၸွႆႈၶႃႈလႄႈ။ မိုဝ်းၵေႃႈ မီးၶွၼ်လဵဝ် ၵေႃႈလီႁဵတ်းလႃႈ။ မိုဝ်းၶွၼ်လဵဝ် ၶႃႈၵေႃႈ ယုၵ်ႉလႆႈမူတ်းဢႃႈ ၼႆႉ ၸိူင်ႉၼႆၼႆႉ။ သွၼ်ၼႆႉ ၶႂ်ႈလႆႈငိုၼ်းၼႃႇ ႁိုဝ်ၵေႃႈ ပဵၼ်မူတ်းဢႃႈ။ ဢိူဝ်ႈ လီလွင်ႈတူၺ်းမူတ်းၼၼ်ႉ။ ဢဝ်ႁဵတ်းမူတ်းၼႆႉ။ မူတ်းၼႆႉဝႃႈ ပေႃးႁူႁဵတ်းယဝ်ႉၼႆ ၶမ်ႈၸူင်ၵွၼ်ႇ ၵွႆႈမႃးပၼ်ငိုၼ်း။ ဢိူဝ်ႈ ၸွမ်းတူၺ်းဢဝ်ၼၼ်ႉ။ သင်ယၢင်ႇမႃးလႆႈတႄႉမႃး။ ၶွင်ၽႂ်လၢႆလၢႆမႃး။ တိုဝ်းမႆႉ။ ဢိူဝ်ႈ ထၢၼ်ႇ မႆႉၼႆႉ လူဝ်ႇသူင်ႇဢွၵ်ႇၼွၵ်ႈမိူင်းဢႃႈ လိူၵ်ႈဝႆႉၵွၼ်ႇႁႃႉ။ ဢေႃႈ ဢိူဝ်ႈ ဢၢႆႈ မိူဝ်ႈၵႆႈၵေႃႈ ၸႂ်ႉၶႅၼ်ပုၼ်ႉ ၶပ်းဝႆႉတၢင်းၼႂ်းၼႆႉ။ ၶႅၼ်ၵုတ်ႉ ၵုတ်ႉလႄႈမႃး။ ၸဝ်ႈၶဝ်ၵေႃႈ တူၺ်းလူး တွင်းပႆယဝ်ႉၼၼ်ႉ တီႈ ဢိူဝ်ႈ မၼ်းယၢင်ႇမႃးလႃႈ။ ဢိူဝ်ႈ ၼၼ်ႉၼႃႇ တီႈႁူယႃမႃး ဢဝ်ပွင်ႇဢႃႈ။ ဝႃႈ။ ဢူဝ်ႈ ၼႆႉၶႅၼ်ပုၼ်ႉၵၼ်ၼႃႇ မႃးၵၼ်ၼႃႇမႃး။ မႃးၵေႃႈၺႃးႁႃႉ။ ႁိုဝ် ဢမ်ႇၺႃးလႃႈ ၵၢင်ၼႂ်မႃးယွၼ်းငိုၼ်းၵဝ်ၼၼ်ႉ ဢၢႆႁိုဝ်ၶႆႈဝႃႈ တီႈမၼ်းၸိူင်ႉၵုမ်ႇၵုမ်ႇၵမ်ၵမ် မၼ်းၽတ်ႉမိုဝ်းယဝ်ႉၼႃႇ။ မႃးၺႃးႁၢင်ႈၸႂ်။ ၵေႃႈ ၵေႃႈသုမ်းၵႂႃႇသၢဝ်းၼၼ်ႉ ၵၢၼ်ငၢၼ်းၵေႃႈ မေႃႁဵတ်းမႃး ယွၼ်းငိုၼ်းႁဝ်းၵေႃႈလႆႈ။ ၵေႃႈထၢမ်မႂ်ႇၵေႃႈ ၶႃႈယဝ်ႉ မႂ်းၼၼ်ႉ ၵမ်းလဵဝ် ၵႃးမႃးတၢင်ႇဢိူဝ်ႈ။ ဢေႃႈ ၶႃႈယဝ်ႉၶႃႈ။ ၵေႃႈ ႁႃမိူဝ်းဢဝ်ၵႃးမႃးတၢင်ႇ။ ယဝ်ႉဢႃႈ ပီႈ။ ဢေႃႈ ယဝ်ႉၶႃႈ။ ၼၼ်ႉလူး ၶဝ်ဝႃႈၼႃႇ ႁဵတ်းၶွၼ်လဵဝ်ၵေႃႈ ႁဵတ်းလႆႈလူးၼၼ်ႉ။ ဢေႃႈ ဢေႃႈ။ ဢိူဝ်ႈ ဢၼ်ၼႆႉငိုၼ်း ယဝ်ႉၵေႃႈ ဢၼ်ၼႆႉၼမ်ႉတႃၵိၼ်။ မႂ်ႇ မႂ်ႇၼေႃႈ။ တွင်းဝႆႉလႃႈၼႃႈ ၵမ်းမႂ်ႇၼႃႈ။ ၵေႃႈၵိူတ်ႇပဵၼ်ၵူၼ်းၸၢႆးၼိုင်ႈၵေႃႉၼႆႉ ၵၢၼ်သင်ၵေႃႈ ယႃႇပေၵူဝ်လူး။ ပၢၼ်ၼႃႈလိုၼ်းလင်မႃးၵေႃႈ ၶတ်းၸႂ်ဢိတ်း။ ဢေႃႈၶႃႈ။ ၶႃႈတေပဵၼ်ႁႅင်းၸႂ်ပၼ်ပီႈဢၢႆႈၵႂႃႇ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ဢိူဝ်ႈ။ ၸိုင်ႈဝၢင်းၵဝ်ၵေႃႈ မႅၼ်ႈတႄႉၼႄႇ။ ၵူၼ်းႁဝ်းၼႆႉ ၵုမ်ႇဝႆႉၸႂ်ဢွၼ်ႇဢွၼ်ႇ ႁဵတ်းၼႆၵူၺ်း လူဝ်ႇလႆႈတေႃႇသူႈၵႂႃႇထႅင်ႈ။ ဢၼ်တီႈမၼ်းလၢတ်ႈၼႆႉၵေႃႈ ပၼ်ႁႅင်းၸႂ်ၵဝ်တႄႉဝႃႈ ၵဝ်ၵေႃႈႁဵတ်းပဵၼ်လႆႈယူႇ။ မၢင်မဵဝ်းမၢင်လႂ် ၵဝ်ၵေႃႈၵႂႃႇယွၼ်းၵိၼ်ပိူၼ်ႈၵူၺ်း ၵေႃႈဢမ်ႇပဵၼ်။ ၵဝ်မီးၶႅၼ်မီးၶႃ မွၵ်ႈၼႆႉၵေႃႈ ႁဵတ်းလႆႈယူႇ။ ၵဝ်တေတေႃႇသူႈဢႃႈၵႃႈ။ ဢဝ် မႂ်ႇသုင်ၶႃႈ ၵပ်းသိုပ်ႇလွင်ႈၶႃႈလႃႈၼႃႇ။ ဢေႃႈ တွင်းၶႃႈၼႄႇ။ ၼမ်ႉၶႆႈငၢႆႈငၢႆႈဝႆႉ မိူၼ်ၶႃႈယၢမ်ႈႁၼ်ၵၼ်လၢႆဝႆႉၼႃႇ။ ၼႃႇ မိူဝ်ႈၼၼ်ႉဝႃႈ ယွၼ်းငိုၼ်းဝႃႈ တီႈၼႆႈ မိူဝ်ႈၼၼ်ႉၼႃႇ ၼႃႇ ဢၼ်ပူၼ်ႉၼႆႉ။ ဢိူဝ်ႈ ဢေႃႈ ၸႂ်ႈၵႂႃႇ။ ၸႂ်ႈ။ တွင်းဢမ်ႇလႆႈဢိတ်းၼိုင်ႈၼေႃႈ။ ယိၼ်းၸူမ်းမိူဝ်ႈထႅင်ႈၵမ်း တီႈမႂ်းပၼ်ႁႅင်းၵဝ်ဝႃႈ ပဵၼ်ၵူၼ်းၸၢႆးယႃႇၵူဝ်ႁၢင်ႈ ဢၼ်ဝႃႈၼႆႉ တီႈမႂ်းပၼ်ႁႅင်းၵဝ် မိူဝ်ႈပူၼ်ႉမႃးၼႆႉ။ ဢေႃႈ မိူဝ်ႈၼၼ်ႉၵေႃႈ ၶႃႈၸူမ်းၸွမ်းၶႃႈၼေႃႈ။ ယဝ်ႉမႃးမိူဝ်ႈၼႆႉ လူဝ်ႇလွင်ႈသင်ၶႃႈလႃႇၼႆႉ။ ၵဝ်မီးယူႇသွင်လွင်ႈ တီႈၶႂ်ႈမႃးလၢတ်ႈၼႄမႂ်း။ လွင်ႈၼိုင်ႈၵေႃႈ ၶွပ်ႈၸႂ်မႂ်းၼမ်ၼမ် ဢၢႆႈဢိူၺ်း တီႈမႂ်းၸွႆႈၵဝ်မႃး ၵဝ်ပေႃးလႆႈမီးႁႅင်းၸႂ်ၶိုၼ်ႈမႃးၼႆႉ ယွၼ်ႉမႂ်းလၢတ်ႈၼႄၵဝ် ပၼ်ႁႅင်းၵဝ်။ လွင်ႈသွင်ၵေႃႈ ၵဝ်ၶႂ်ႈမႃးၸူးမႂ်း ၵဝ်ၶႂ်ႈပိုတ်ႇသႅင်ႇၵႃႉ ၶႂ်ႈၶၢႆၵႃႉ။ သင်ၸိူဝ်ႉဝႃႈမႂ်းပဵၼ်လႆႈၼႆ ၶႂ်ႈမႃးၸူးမႂ်းၵႂႃႇ လူင်းတိုၼ်းလၢင်းၸွမ်းၵၼ်ၼႃႇ။ ၶႃႈၵေႃႈၸႂ်မီးၼႃႇၼႃႇ။ လွင်ႈၵႃႉၶၢႆမႆႉၶႃႈၵေႃႈ မိူဝ်ႈလဵဝ်ၵေႃႈယၢပ်ႇၽိုတ်ႇၼႃႇ။ ဢၢႆႈသွင်ၵေႃႉ ယၢမ်ႈမႃးဢဝ်မိူဝ်ႈၵူႈပွၵ်ႈၵေႃႈ ဢဝ်မႆႉၵႂႃႇ ဢဝ်ငိုၼ်းၵေႃႈမႃးၸၢႆႇၶႃႈၼႆႉ။ မႂ်းယႃႇပေမႆႈၸႂ်။ မိူဝ်ႈၼၼ်ႉမႂ်းၸွႆႈၵဝ် ၵဝ်တေၶိုၼ်းၸွႆႈမႂ်းၵႂႃႇ ထိုင်ဝၼ်းမၼ်းယဝ်ႉ။ ႁူဝ်တွင်းၶၢင်ႈ ႁၢင်တွင်းဝၢႆႇ မႃး ၵဝ်တေၸူးမႂ်းၵႂႃႇတူၺ်းသႅင်ႇ။ ဢေႃႈ လႆႈၶႃႈ ပႅတ်ႈဝႃႈၶႃႈ ၵႂႃႇတူၺ်း။ ယင်းၼႃႇ တီႈၵႂႃႇၶိုၼ်ႈၵႃး။ ဢေႃႈၶႃႈ။